မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ တေမႃးလၢတ်ႈၼႄဢိတ်းၼိုင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ တေဝႃႈပဵၼ်ၶၢဝ်ႇၵေႃႈပဵၼ်ၶၢဝ်ႇ ဢမ်ႇၸႂ်ႈၶၢဝ်ႇၵေႃႈ ဢမ်ႇၸႂ်ႈၶၢဝ်ႇၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တီႈႁဵတ်းၵၢၼ်ၶၢဝ်ႇၸၢႆးဝၼ်းၶႃႈၼေႃႈ ပဵၼ်ၶၢဝ်ႇၸၢႆးဝၼ်း ပဵၼ်ၵူၼ်းႁဵတ်းၵၢၼ်ၸၼ်ႉသုင်ၶႃႈ။ ပဵၼ်ၵူၼ်းႁဵတ်းၵၢၼ်ၸၼ်ႉသုင်ၼႆၶႃႈၼေႃႈ။ ၶိုၼ်ႈမႃးတိုၵ်းသီႇၸၼ်ႉၶႃႈၼႃႇ။ ဢၼ်ၼႆႉပဵၼ်တီႈႁဵတ်းၵၢၼ် ၸိူင်ႉႁိုဝ်လႄႈၼႆ ၶႃႈႁဝ်းတေမႃးလၢတ်ႈၼႄၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉၵေႃႈ ယွၼ်းၼွမ်းၶႃႈၼေႃႈ ပေႃးဢမ်ႇထုၵ်ႇႁူမႅၼ်ႈၸႂ်ၽႂ်ၼႆၵေႃႈ ယွၼ်းၼွမ်းၶႃႈ။ ၶႃႈႁဝ်းတေမႃးလၢတ်ႈၼႄ ဢၢႆႈလွႆၶေႃၶႃႈၼေႃႈ ဢၢႆႈလွႆၶေႃ။ ပေႃးတၵ်ႉၵႂႃႇတၢင်းသုၼ်ႇတူဝ်တႄႉ ဢမ်ႇႁတ်းလၢတ်ႈတေႃႇၶႃႈၼေႃႈ။ ၵမ်းၵႂႃႇႁဵတ်းၽဵတ်ႉပွမ်ႁေၵေႃႈ ႁဵတ်းၸိူင်ႉၼၼ်ၸိူင်ႉၼႆ ဢဝ်လူင်းၸိူင်ႉၼၼ်ၸိူင်ႉၼႆၼႆၶႃႈၼေႃႈ။ တၵ်ႉၵႂႃႇတၢင်းသုၼ်ႇတူဝ်ၼႆႉ ပေႃးတၢၼ်ႇမၼ်းၵူဝ်ၽၼ်မၼ်းပေႃးတေပၢႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈ ဢမ်ႇၸႂ်ႈဝႃႈၵူၼ်းႁၢႆႉ ဢမ်ႇၸႂ်ႈဝႃႈၵူၼ်းၵတ်ႉၶႅၼ်ႇၼႆၶႃႈၼေႃႈ။ ၵွပ်ႈၼၼ်လႄႈ ဢၼ်တီႈၶႃႈၶႂ်ႈႁူႉတႄႉ ၶႃႈဢမ်ႇၶႂ်ႈဢဝ်လူင်းၼိူဝ်ၽဵတ်ႉ ၼိူဝ်လၢႆး ၼိူဝ်ယူႇထုပ်ႉ ႁႂ်ႈပီႈၼွင်ႉၶဝ်ႁၼ် ၶႂ်ႈႁၼ်လွင်ႈတၢင်းဢၼ်ဝႃႈ ဢုပ်ႇၵၼ်တူၺ်းပုၼ်ႈသုၼ်ႇတူဝ် တေဢုပ်ႇလႆႈႁႃႉ ဢမ်ႇဢုပ်ႇလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ်တီႈပဵၼ်မႃး။ ၵွပ်ႈပိူဝ်ႈသင်လႄႈ ပဵၼ်မႃးၸိူင်ႉၼႆလႃႇၼႆ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းၸွမ်းငဝ်ႈႁၢၵ်ႈလၵ်းထၢၼ်သၢၵ်ႈသေႇမၼ်း။ မၼ်းၸင်းႁဝ်းၶႃႈ ဢၼ်ၵူၼ်းယူႇမိူင်းထႆးၵေႃႈလီ ဢၼ်ၸင်းၸုမ်း RCSS ၵေႃႈလီ။ ၵွပ်ႈသင်လႄႈမၼ်းၸင်းလႃႇၼႆ ၵွပ်ႈပိူဝ်ႈဝႃႈ မိူဝ်ႈဢွၼ်တၢင်းမၼ်းႁႃၵိၼ်ၸွမ်း RCSS မၼ်းႁႃၵိၼ်ၸွမ်းၵူၼ်းမိူင်းထႆး။ ၵမ်းၼႆႉ ၽၢႆႇၸဝ်ႈၼႃႈတီႈၽၢႆႇထႆးၶဝ် လႆႈၵျၢမ်ႇဢွၵ်ႇတီႉၺွပ်းမၼ်းသေ ႁဵတ်းလွင်ႈလွၵ်ႇလႅၼ်ပႅတ်ႉၵိၼ် လႄႈ တင်းၸဝ်ႈၼႃႈတီႈၽၢႆႇထႆး ပိူၼ်ႈတေၺွပ်းမၼ်းၼႆလႄႈ ၸင်ႇလႆႈပၢႆႈမိူဝ်းၶႃႈၼႃႇ။ မၼ်းၼႆႉမီးဝတ်းၽိုၼ်းတီႈသုင် ဢမ်ႇၼၼ် ပိူၼ်ႈႁွင်ႉဝတ်း 10 ပီၶႃႈၼေႃႈ။ ဝတ်းမၼ်းၼႆႉ တေပဵၼ်ဝတ်းမႄႈႁွင်ႈသွၼ်ၶႃႈၼႃႇ၊ တေပဵၼ်ဝတ်းမႄႈႁွင်ႈသွၼ်။ ၵမ်းၼႆႉ မၼ်းမႃးႁဵတ်းၵၢၼ်ယူႇတီႈၵဵင်းမႆႇၼႆႉ ၵူႈၸုမ်းၸုမ်းၵေႃႈ ၶႂ်ႈၸွႆႈလိူဝ်မၼ်းယူႇၼႃႇ၊ ၶႂ်ႈၸွႆႈလိူဝ်မၼ်းယူႇ။ ၵူၺ်းၵႃႈဝႃႈ မၼ်းၼႆႉပဵၼ်ၵူၼ်းဢၼ်ပိူၼ်ႈဝႃႈ ၵူၼ်းၸွႆႈဢမ်ႇလႆႈ ၽီၸွႆႈဢမ်ႇလႆႈ ဢၼ်ဝႃႈၼၼ်ႉၶႃႈၼႃႇၼေႃႈ။ ၵူၼ်းၸိူဝ်းၼႆႉၼႆႉ ၵိၼ်ၶဝ်ႈၵေႃႈသုမ်းၶဝ်ႈ ၵိၼ်ၽၵ်းၵေႃႈသုမ်းၽၵ်း ပၼ်ယူႇၼိူဝ်ၽႅၼ်ႇလိၼ်ၵေႃႈ မၼ်းတေၼၵ်းၽႅၼ်ႇလိၼ်ၵူၺ်းၼႆလႄႈ ၽိူဝ်ႇဢၼ်မႃးယူႇတီႈလႂ်ၶႃႈၼႆႉ တီႈၵဵင်းမႆႇၼႆႉ ပိူၼ်ႈမႃးတူၺ်းငဝ်းလၢႆး ဢၼ်ႁဵတ်းပၼ်ဝတ်းတႆးၼႆႉႁေ ဢမ်ႇထုၵ်ႇမႅၼ်ႈ။ ၵမ်းၼႆႉ မၼ်းၵေႃႈပဵၼ်ၵေႃႉဢွၵ်ႇၼႃႈၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ ၽူႈၶၢၼ်ပၢၵ်ႇသင်သိင်ၸိူဝ်းၼႆႉ မၼ်းၵေႃႈမိူၼ်ၸိူင်ႉၼင်ႇ ဢၼ်မၼ်းမိူဝ်းယူႇၼႂ်းၸုမ်းၶူဝ်းၶဵဝ်ၼႆႉ မိူဝ်ႈလဵဝ်ၼၼ်ႉၶႃႈၼႃႇ။ ၵူၺ်းၵႃႈ ဢၼ်ဢွၼ်ႁူဝ်ထူဝ်းၼႃႈတႄႉ မၼ်းၵေႃႈပဵၼ်လုၵ်ႈၼွင်ႉတပႄးထႅင်ႈၵေႃႉၼိုင်ႈၵူၺ်းၼင်ႇၵဝ်ႇၶႃႈၼႃႇ။ ပဵၼ်လုၵ်ႈၼွင်ႉတပႄးထႅင်ႈၵေႃႉၼိုင်ႈၵူၺ်းၼင်ႇၵဝ်ႇ။ ၵူၺ်းၵႃႈ ဢၢႆႈသလႃႇမၼ်းၼႆႉတႄႉ တဵၵ်းယူႇတၢင်းမိူင်းထႆးၼႆႉ ၵူၺ်းၵႃႈ ဢမ်ႇမီးသိတ်ႉမီးသဵင် ဢမ်ႇမီးသူပ်းမီးၵႂၢမ်းသင်ၶႃႈ ၼႂ်းဝၼ်းမိူဝ်ႈၼႆႉ။ ၵမ်းၼႆႉ မၼ်းဢၼ်ဢမ်ႇမီးသိတ်ႉမီးသဵင် ဢမ်ႇႁတ်းလၢတ်ႈၵႂၢမ်းသင် တၢင်းမိူင်းထႆးၼႆႉၼႆႉ ၵွပ်ႈဝႃႈ မိူင်းထႆးၼႆႉ မၼ်းပဵၼ်မိူင်းဢၼ်ပဵၼ်ပရႃႉၸႃႇထိပတႆး ႁိုဝ် မိူင်းဢၼ်ပဵၼ်တီႇမူဝ်ႇၶရေႇသီႇၼၼ်ႉၶႃႈၼေႃႈ။ ၵမ်းၼႆႉ မိူၼ်ၼင်ႇသလႃႇမၼ်းၼႆႉ တေတႅမ်ႈတၢင်ႇလိၵ်ႈၽၢႆႇထႆးသေ ၵမ်းၼႆႉ တေတႅမ်ႈတၢင်ႇလိၵ်ႈၽၢႆႇထႆးသေ ႁႂ်ႈဢၢႆႈလွႆၶေႃ သူင်ႇမၼ်းဢၢႆႈလွႆၶေႃ ႁႂ်ႈဢၢႆႈလွႆၶေႃ ၶိုၼ်းမိူဝ်းတႄႇဢဝ်တၢင်ႇလူင်းၼိူဝ်ၾဵတ်ႉပုၵ်ႉမၼ်း ၸႃႉၵႂႃႇၸိူဝ်းၼႆႉ ပဵၼ်ၵူၼ်းဢၼ်ယူႇၼႂ်းမိူင်းထႆးၼႆႉၶႃႈ။ ၵူၺ်းၵႃႈဝႃႈ မၼ်းထဝ်ႈယဝ်ႉ တေပွႆႇမၼ်းတၢႆၵူၺ်းမၼ်းႁႃႉ ဢမ်ႇၼၼ် မၢင်ပွၵ်ႈပွၵ်ႈမႃးၵေႃႈ တေပဵၼ်လွင်ႈတၢင်းဢၼ်ၽေးၵိုင်ႉၵၢင်ႉႁႃႉၼႆ ၶႃႈႁဝ်းၸၢႆးဝၼ်းၵေႃႈ ဢမ်ႇလၢမ်းၶၢတ်ႈလႆႈၸိူဝ်းၼႆႉ။ ၵူၺ်းၵႃႈဝႃႈ ၶႃႈႁဝ်းတႄႉ ဢမ်ႇလႆႈယူႇပွတ်းၼၼ်ႉၼႆၶႃႈၼေႃႈ၊ ဢမ်ႇလႆႈယူႇပွတ်းၵဵင်းမႆႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဢွၵ်ႇမႃးလၢတ်ႈမႃးသႄႉမႃးၼႄယူႇ ၵူႈဝၼ်းဝၼ်းၼႆႉၼႆ ၸိူင်ႉႁိုဝ်လႃႇၼႆ ဢၼ်တၢင်းႁဵတ်းမၼ်းလႆႈၼႆႉၶႃႈၼေႃႈ၊ ဢၼ်မၼ်းၶႅၼ်း ဢၼ်မၼ်းၽိတ်းၸႂ် ၸႂ်လမ်ႁႅင်းၼႃႇၼႆႉ ၵႂႃႇဢဝ်ပုင်ႇၽၢင်ပိူၼ်ႈ မိူၼ်ၸိူင်ႉၼင်ႇ ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းဝႃႈ ၵေႃႉၼၼ်ႉၵေႃႉၼႆႉဝႃႈ မႃးဢဝ်ႁဵတ်းပုင်ႇတတ်းတေႃႇႁေ မႃးတတ်းတေႃႇႁေ ဢဝ်ၵႂႃႇႁဵတ်းၸိူင်ႉၼၼ်ၸိူင်ႉၼႆၼႃႇ။ လွင်ႈတၢင်းၵတ်ႉၶႅၼ်ႇၶဝ်ၼႆႉ တေလႆႈမီးၸိူင်ႉၼႆၵူၺ်းၶႃႈၼႃႇ။ လွင်ႈတၢင်းၵတ်ႉၶႅၼ်ႇၶဝ်ၼႆႉ မီးၸိူင်ႉၼႆၵူၺ်းၶႃႈ။ ဢၼ်ၶဝ်ႁဵတ်းၵႂႃႇၸိူဝ်းၼၼ်ႉ မၼ်းပဵၼ်လွင်ႈတၢင်းၵျေႃႇၸႂ်ၶဝ်လႄႈ ဢၼ်ၶဝ်တေၵႄႈၶႅၼ်း ႁိုဝ် ဢမ်ႇၼၼ် ၶဝ်တေႁဵတ်းလႆႈ မိူၼ်ၸိူင်ႉဝႃႈ ၵဝ်ႁဵတ်းၸိူင်ႉၼႆပၼ်ၶဝ်လႆႈ ၵဝ်ႁဵတ်းၸိူင်ႉၼႆပၼ်ၶဝ်လႆႈၼႆ ဢၼ်ၼၼ်ႉပွင်ႇဝႃႈ ႁႆၵူဝ်းပိူၼ်ႈတမ်ႉဢမ်ႇတူင်ႉ ၼေႃႈ။ ဢၼ်ဢၢႆႈလွႆၶေႃႁဵတ်းယူႇၼၼ်ႉၼႆႉ ႁႆၵူဝ်းတမ်ႉဢမ်ႇတူင်ႉ။ သင်ဝႃႈတူင်ႉတူဝ်တႄႉမႃးၼႆ ပေႃးဝႃႈမၼ်းၵႂႃႇၶီႈလိတ်းပိၵ်ႉၺႃးပၢႆတိၼ်ႁဝ်းဢိတ်းၼိုင်ႈၼႆ သူပ်းမၼ်းတေမႃးမႅၼ်ႈသိုဝ်ႈလႂ်လႃႇၼႆ တေမႃးမႅၼ်ႈသႂ်ႇသိုဝ်ႈႁႆၵူဝ်းၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉပဵၼ်ၵႂၢမ်းဢၼ်ႁၢင်ႈလီ တွၼ်ႈတႃႇတႆးႁဝ်း။ ၵူၺ်းၵႃႈ ႁႆၵူဝ်းၼႆႉ ယႃႇပေၵႂႃႇပိၼ်ႇၶႃႈၼႃႇ၊ ယႃႇပေၵႂႃႇပိၼ်ႇ ဢဝ်ပဵၼ်ၵႂၢမ်းပိင်ႈၽူၼ်ဢဝ်ၶႃႈၼေႃႈ၊ မၼ်းတေထွင်ႇငၢႆႈဢိတ်းၼိုင်ႈ ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ လွင်ႈတၢင်းဢၼ်တီႈမၼ်းယူႇဝႆႉၼႂ်းၸုမ်းၶူဝ်းၶဵဝ်ႁေ မႃးသႄႉမႃးၼႄဝႃႈ ႁႅင်းသိုၵ်းတၢင်းၼၼ်ႉတၢင်းၼႆႉ ပဵၼ်ၸိူင်ႉၼႆ မိူင်းတႆးပွတ်းႁွင်ႇႁဝ်းၼႆႉ တေလႆႈႁဵတ်းၸိူင်ႉၼၼ်ၸိူင်ႉၼႆ ၼႂ်းဝၼ်းမိူဝ်ႈၼႆႉ လႆႈႁၼ်တႂ်ႈတႃယဝ်ႉၶႃႈႁိုဝ်လႃႇ။ သိုၵ်းလွႆ TNLA ၶဝ်ဢွၵ်ႇလိၵ်ႈပူင်သင်ႇ ၸီႉသင်ႇၵူၼ်းမိူင်း ၸီႉသင်ႇၵူၼ်းမိူင်း ၼေႃႈ ၸီႉသင်ႇၵူၼ်းမိူင်း ယႃႇပၼ်ႁႂ်ႈၵူၼ်းမိူင်းၼၼ်ႉ ၸွႆႈထႅမ်ၶဝ်ႈၼမ်ႉတၢင်းၵိၼ် တီႈသိုၵ်းၶူဝ်းၶဵဝ်ၼႆ ပီႈၼွင်ႉၶဝ်ၵေႃႈ တေလႆႈႁၼ်လႆႈယိၼ်းၵၼ်ၵႂႃႇၵူႈၵေႃႉယဝ်ႉ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ သင်ဝႃႈ သိုၵ်းလွႆ TNLA ၶဝ် ဢမ်ႇပၼ်ၵူၼ်းမိူင်းသၢင်းၶွၼ်ႇ သႂ်ႇၶဝ်ႈပၼ်ၶဝ် ပေႃးၼႆၸိုင် ၶဝ်ၼၼ်ႉသမ်ႉ တေဢမ်ႇၵႂႃႇႁဵတ်းသင်လႆႈ ၼိူဝ်ၸုမ်းသိုၵ်းလွႆ TNLA ၶႃႈ။ ၵမ်းၼႆႉ ပေႃးၶဝ်ယွၼ်းသၢင်ႈလူင်းမႃးလႄႈ ၵူၼ်းမိူင်းဢမ်ႇၵႂႃႇသႂ်ႇပၼ်ၼႆ ၶဝ်သမ်ႉတေမႃးႁဵတ်းႁၢႆႉမိူၵ်ႈတေႃႇၵူၼ်းမိူင်းထႅင်ႈၶႃႈ လွင်ႈၼႆႉ။ ဢၼ်တုၵ်ႉၶၼၼ်ႉ ဢမ်ႇၸႂ်ႈသိုၵ်း TNLA ၶႃႈ၊ ပဵၼ်ၵူၼ်းမိူင်းၶႃႈ။ ၶႃႈတေမႃးသပ်းလႅင်းၼႄ ဢၼ်တီႈထၢမ်ၶႃႈမႃးဝႃႈ ႁဵတ်းသင်လႄႈ ပေႃးႁဝ်းၸွႆႈထႅမ်ၵူၼ်းမိူင်းတႆးဢမ်ႇလႆႈၼႆ ႁဝ်းတေႁဵတ်းၸိူင်ႉႁိုဝ်လႃႇၼႆ တပ်ႉသိုၵ်းတႆးႁေ ႁဝ်းတေၵူၺ်းပၼ်ပိူၼ်ႈမႃးပေႉၵိၼ်ႁဝ်းၼႆ။ ၼႂ်းဝၼ်းမိူဝ်ႈၼႆႉ ၵူၼ်းၵမ်ႈၵွင်ႈ မိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ် ပိူၼ်ႈတမ်းဢမ်ႇႁဵတ်းသင်လႆႈ၊ ႁဝ်းၶႃႈၵူၼ်းမိူင်းၼႆႉ သမ်ႉတေၵႂႃႇၶတ်းၶႂၢင် လွင်ႈၸုမ်းယိပ်းၵွင်ႈၵၢင်ႇ ဢၼ်မိူၵ်ႈၼၼ်ႉၼႆ ႁဝ်းသမ်ႉတေပေႉပိူၼ်ႈလႆႈယူႇႁႃႉၼႆ။ ဢၼ်ၼႆႉၶႃႈ လီလႆႈၵႂႃႇထၢမ်ၶဝ်ၶႃႈဢေႃႈ၊ ဢမ်ႇလူဝ်ႇလႆႈမႃးထၢမ်ၶႃႈႁဝ်း။ ၵွပ်ႈပိူဝ်ႈၶႃႈႁဝ်းၸၢႆးဝၼ်းၼႆႉ မၼ်းပဵၼ်ၵူၼ်းဢွၵ်ႇၶၢဝ်ႇၵေႃႉၼိုင်ႈၵူၺ်းလႄႈ ဢမ်ႇလႆႈၵမ်ၵွင်ႈ ဢမ်ႇလႆႈယူႇၼႂ်းၼႃႈတီႈပွတ်းၼၼ်ႉႁေ တေဢမ်ႇၸၢင်ႈႁဵတ်းႁိုဝ်။ ဢၼ်ၼႆႉတႄႉ တေလႆႈဢွၵ်ႇၽၢႆႇၶၢဝ်ႇ ဢၼ်ပဵၼ်ၵၢင်ႁေ ပၼ်ပေႃႈမႄႈပီႈၼွင်ႉၵူၼ်းမိူင်းၶဝ် လႆႈထွမ်ႇလႆႈယိၼ်းၵႂႃႇၸိူင်ႉၼၼ်ၵူၺ်းၶႃႈၼႃႈ။ ၵမ်းၼႆႉသမ်ႉတေဝႃႈ ဢၼ်တီႈသိုၵ်းလွႆ TNLA ၶဝ်ႁၢမ်ႈဢမ်ႇပၼ်ၵူၼ်းမိူင်းၸွႆႈထႅမ်၊ ၵမ်းၼႆႉ ပေႃးသိုၵ်း TNLA ၶဝ်ႁူႉၵႂႃႇ လွင်ႈဢၼ်ၵူၼ်းမိူင်းၸွႆႈထႅမ် တပ်ႉသိုၵ်းၶူဝ်းၶဵဝ်ၼၼ်ႉ သိုၵ်း TNLA ၶဝ်သမ်ႉတေပေႉၵိၼ်ၵူၼ်းမိူင်းထႅင်ႈ ၵမ်းၼႆႉ ၽႂ်ၶႃႈလႃႇ တေတုၵ်ႉၶ။ ၸွင်ႇၸႂ်ႈၵူၼ်းမိူင်းတုၵ်ႉၶၶႃႈ၊ တွင်ႇသိုၵ်း SSPP ၶူဝ်းၶဵဝ် လႆႈထူပ်းတၢင်းတုၵ်ႉၶယၢပ်ႇၽိုတ်ႇၶႃႈ။ ဢၼ်ၼႆႉၶႃႈၼေႃႈ ထၢမ်တူၺ်း ပေႃးၽႂ်ပွင်ႇၵေႃႈတွပ်ႇပၼ်၊ ဢမ်ႇပွင်ႇၵေႃႈ ဢမ်ႇပဵၼ်သင်ၶႃႈၼႃႈ လွင်ႈၼႆႉ။ ၵမ်းၼႆႉ ပေႃးၶဝ်ၶိုၼ်းမႃးထတ်းတူၺ်းလွင်ႈတၢင်း ပေႃးယူႇၼႂ်းဢႄးၵေႃႈၵတ်းၼႃႈၶႃႈ။ ပေႃးႁဝ်းမႃးထတ်းတူၺ်းလွင်ႈတၢင်း ဢၼ်ပဵၼ်တႄႉမီးတႄႉၼၼ်ႉၼႆ ပီႈၼွင်ႉၵူၼ်းမိူင်းၶႃႈ ၵမ်ႈၽွင်ႈၼႆႉ ပႆႇပွင်ႇၸႂ်ၶႃႈၼႃႈ ပႆႇပွင်ႇၸႂ်။ ဢၼ်တီႈသူထၢမ်ဝႃႈ ပေႃးႁဝ်းၶႃႈၵႂႃႇသႂ်ႇပၼ်သိုၵ်းၶူဝ်းၶဵဝ် သိုၵ်းလွႆတေႁဵတ်းသင်ႁဝ်းၼႆ ယႃႇပေဝႃႈသိုၵ်း ႁဝ်းၵူၼ်းမိူင်းလႃႈ၊ ၶၼၢတ်ႈပဵၼ်သိုၵ်းၶူဝ်းၶဵဝ်ၼၼ်ႉ ပၼ်ပိူၼ်ႈယိုဝ်းလဵၼ်ႈတၢႆယူႇၼၼ်ႉၼႆ သိုၵ်းၶူဝ်းၶဵဝ်ၶဝ် တမ်းဢမ်ႇႁတ်းႁဵတ်းသင်ၶႃႈၼႃႈ။ သိုၵ်းၶူဝ်းၶဵဝ်ၶဝ် တမ်းဢမ်ႇႁတ်းႁဵတ်းသင် ႁင်းသိုၵ်းလွႆၼၼ်ႉ။ ပွင်ႇဝႃႈ ႁဝ်းၵူၼ်းမိူင်းၼၼ်ႉ ပေႃးၶတ်းၶဝ်ၵေႃႈ တိုၼ်းတေလႆႈတၢႆလွင်ႈလဵဝ်ၶႃႈ။ ဢမ်ႇၸႂ်ႈဝႃႈ ၶႃႈၸၢႆးဝၼ်း ပၼ်ႁႅင်းသိုၵ်း TNLA လႄႈ ဢမ်ႇၶႂ်ႈပၼ်ၵူၼ်းမိူင်းႁဝ်း လုၵ်ႉၶိုၼ်ႈမႃးတေႃႇသူႈၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းတေႃႇသူႈၵေႃႈတၢႆ ဢမ်ႇတေႃႇသူႈၵေႃႈတၢႆ။ ႁဝ်းတေယူႇႁဵတ်းၸွမ်းၼင်ႇ ၶေႃႈၸီႉသင်ႇၶဝ် ႁႂ်ႈႁဝ်းယူႇၵႂႃႇတူၺ်းၵွၼ်ႇ။ ၼႂ်းဝၼ်းငဝ်းလၢႆး ဢၼ်တေလီၼၼ်ႉ မၼ်းတေမီးမႃးထႅင်ႈယူႇ။ ပေႃးႁဝ်းႁူႉၸၵ်းၽၢႆႇ ဢၼ်တေၸွႆႈၵမ်ႉထႅမ်လႄႈ ဢၼ်ႁဝ်းၶဝ်ႈႁႃဢုပ်ႇဢူဝ်းလႄႈ လူဝ်ႇလဵပ်ႈႁဵၼ်း လွၵ်းလၢႆးဢၼ်ထုၵ်ႇမႅၼ်ႈၼၼ်ႉၼႆ ဝၼ်းၼိုင်ႈမႃး ႁဝ်းၶႃႈတိုၼ်းတေလႆႈ ဝၼ်းၼိုင်ႈမႃး ႁဝ်းၶႃႈတိုၼ်းတေလႆႈပွင်ႇၸႂ် လႆႈႁၼ်ၵၼ် ၼိူဝ်ၸိူဝ်ႉၸၢတ်ႈ ဢၼ်ႁဝ်းၶႃႈတေႁဵတ်းၵႂႃႇၼၼ်ႉယူႇ။ ၵူၺ်းၵႃႈ ၵမ်ႈၽွင်ႈထၢမ်မႃးဝႃႈ ဢၼ်ပဵၼ်ၽၢႆႇၶူဝ်းၶဵဝ် SSPP ၼၼ်ႉၶႃႈၼေႃႈ မႂ်းၼႆႉယူႇတီႈလႂ်ၵေႃႈ သႄႉတႆး ဝႃႈႁင်းတႆးယူႇတႃႇသေႇ ဢၼ်ဝႃႈၼၼ်ႉၶႃႈ။ ၵူၺ်းၵႃႈ ဢၼ်ဢမ်ႇသႄႉတႆး ဢၼ်ဢမ်ႇၼႄးတႆး ဢၼ်ၵိၼ်ၶဝ်ႈတႆးႁေ ႁဵတ်းၵၢၼ်ၵၢၼ်ပိူၼ်ႈၼၼ်ႉၶႃႈလူး။ ဢၼ်ၼႆႉပိူၼ်ႈႁွင်ႉဝႃႈ ၵူၼ်းလႅတ်းၶႃႈႁႃႉ၊ ဢမ်ႇၼၼ် ပိူၼ်ႈႁွင်ႉဝႃႈ ၵူၼ်းပႅတ်ႈလၢႆ လႅၼ်ၵိၼ်ၶဝ်ႈၵူၼ်းမိူင်းၶႃႈႁႃႉၼႆ ၶိုၼ်းၵႂႃႇထၢမ်ၶိုၼ်းတူဝ်ၸဝ်ႈၵဝ်ႇၶႃႈၼႃႈ။ ၶိုၼ်းၵႂႃႇထၢမ်ၶိုၼ်းတူဝ်ၸဝ်ႈၵဝ်ႇ။ ဢမ်ႇၸႂ်ႈဝႃႈ ၶႃႈၸၢႆးဝၼ်း ပဵၼ်ၵူၼ်းၵျႃႉ ၵူၼ်းၵတ်ႉၶႅၼ်ႇလႄႈ ဢွၵ်ႇမႃးလၢတ်ႈ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈဝႃႈ ထုၵ်ႇပိူၼ်ႈၶီႇၼဵၵ်းတဵၵ်းတဵင် မိပ်ႇငႅၼ်းလႄႈ လူလၢႆဢဝ်တၢႆၵူၼ်းမိူင်းႁဝ်းမႃး ပီယၢဝ်းၶၢဝ်းႁိုင် ထိုင်မႃးဢၼ်ၵဝ်ၶႃႈ ဢသၢၵ်ႈမွၵ်ႈၵႃႈၼႆႉယဝ်ႉ ယူႇၵႂႃႇၵေႃႈ တေဢမ်ႇပေႃးႁိုင်ၵႃႈႁိုဝ်ၶႃႈၼေႃႈ။ ၵွပ်ႈပိူဝ်ႈမီးလုၵ်ႈမီးလၢၼ်ၵႂႃႇယဝ်ႉ ဢသၢၵ်ႈၵေႃႈမွၵ်ႈၼႆႉယဝ်ႉၼႆ တေၵူဝ်တၢႆႁေ ဢဝ်တူဝ်လွတ်ႈယူႇႁင်းၵူၺ်း ဢမ်ႇမီးတၢင်းႁူႉ ဢမ်ႇမီးတၢင်းၸႄႈၸႃး ဢမ်ႇမီးတၢင်းႁတ်းႁၢၼ် တႃႇတေလၢတ်ႈပၼ် တႃႇၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ဢၼ်ၵဝ်ၶႃႈတေႁဵတ်းလႆႈၼၼ်ႉၼႆ ၵဝ်ၶႃႈယဵၼ်မႃးႁိုင်ၼႃႇယဝ်ႉလႄႈ ၼႂ်းဝၼ်းမိူဝ်ႈၼႆႉ တေၶတ်းၸႂ်ဢွၵ်ႇမႃးလၢတ်ႈၼႄပီႈၼွင်ႉၶဝ် ႁႂ်ႈပေႃးပွင်ႇၸႂ် ႁႂ်ႈပေႃးႁူႉလွင်ႈၸႅင်ႈလႅင်း ႁႂ်ႈပေႃးလႆႈႁူႉလွင်ႈတႄႉၼၼ်ႉၵူၺ်းၶႃႈၼႃႈ။ ၵွပ်ႈပိူဝ်ႈ ၼႂ်းဝၼ်းမိူဝ်ႈၼႆႉ တီႈဢၼ်ၶဝ်ႁဵတ်းယူႇၼႂ်းမိူင်းတႆးပွတ်းႁွင်ႇ သိုၵ်း TNLA ႁဵတ်းလိၵ်ႈပိုၼ်ၽၢဝ်ႇသၢင်ႈလူင်းမႃးယဝ်ႉ။ ၵူၺ်းၵႃႈ SSPP သမ်ႉဢမ်ႇပႆႇႁၼ်ႁဵတ်းလိၵ်ႈတွပ်ႇၶိုၼ်းလွင်ႈၸိူဝ်းၼႆႉ ၸွင်ႇမၼ်းပႅၵ်ႇပိူင်ႈၶႃႈႁိုဝ် ဢၼ်ၼႆႉဢႃႈ၊ ၸွင်ႇမၼ်းပႅၵ်ႇပိူင်ႈၶႃႈႁိုဝ်ၼႆ ပီႈၼွင်ႉၶဝ်ၶိုၼ်းၵႂႃႇဝူၼ်ႉတူၺ်းၼႆၵူၺ်းၶႃႈလႃႈ။ ပႅၵ်ႇပိူင်ႈႁႃႉ ဢမ်ႇပႅၵ်ႇပိူင်ႈၼႆ ပီႈၼွင်ႉၶိုၼ်းၵႂႃႇဝူၼ်ႉတူၺ်းၶႃႈၼႃႈ။ ပေႃးၵဝ်ၶႃႈဝူၼ်ႉတူၺ်းတႄႉ ပဵၼ်လွင်ႈပႅၵ်ႇပိူင်ႈၶႃႈဢေႃႈ။ ပေႃးဝႃႈ ပေႃးပဵၼ်ပေႃႈမႄႈပီႈၼွင်ႉၵူၼ်းမိူင်းၼႆတႄႉ ၵႂႃႇတၢင်ႇယွၼ်းတီႈၶဝ်ၸိူင်ႉၼၼ်ၸိူင်ႉၼႆ ၵႂႃႇတၢင်ႇမိူဝ်ႈၼႆႉမိူဝ်ႈၽုၵ်ႈမႃး ၵူၼ်းဢၼ်ၵႂႃႇတၢင်ႇယွၼ်းၼၼ်ႉ ထုၵ်ႇတီႉမတ်ႉ ပေႃႉထုပ်ႉၵမ်းသိုဝ်ႈ။ ဢၼ်ၼႆႉမၼ်းပိူင်ႈၵၼ်တင်းပွတ်းႁွင်ႇၶႃႈဢေႃႈ ၼႃႈ။ ပီႈၼွင်ႉၶဝ်ဝူၼ်ႉတူၺ်း မၼ်းပိူင်ႈၵၼ်တင်းတႆးႁဝ်းၶႃႈတႄႉတႄႉ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈသိုၵ်းလွႆ TNLA ၶဝ် ပူင်ဢမိင်ႉလူင်းမႃးလႄႈ ဢမ်ႇပၼ်လွင်ႈၸွႆႈထႅမ်တီႈၶူဝ်းၶဵဝ်ၼၼ်ႉၼႆႉ ပူၼ်ႉမႃးၶၢဝ်းတၢင်း 3 ဝၼ်းယဝ်ႉ။ ၵူၺ်းၵႃႈ သိုၵ်းၶူဝ်းၶဵဝ် SSPP ၼၼ်ႉ ပႆႇႁဵတ်းလိၵ်ႈတႅမ်ႈတၢင်ႇ တွပ်ႇပၼ်ၶိုၼ်းၽၢႆႇမၢၼ်ႈၽၢႆႇတႆး ပႆႇလႆႈႁၼ်ၶႃႈ လွင်ႈၼႆႉ။ ၵူဝ်ႁိုဝ် ဢမ်ႇၼၼ် ဢမ်ႇႁတ်းတွပ်ႇႁိုဝ် ဢမ်ႇၼၼ် ၵူဝ်တၢႆႁိုဝ် ၵူဝ်ပိူၼ်ႈယိုဝ်းပႅတ်ႈလဵၼ်ႈလဵၼ်ႈႁိုဝ်ၼႆ ဢၼ်ၼႆႉၵေႃႈ လႆႈႁၼ်တႅၵ်ႇတႅၵ်ႇလႅင်းလႅင်းၶႃႈၼႃႈ။ ယႃႇပေဢဝ်မႃးလွင်ႈပွတ်းႁွင်ႇၼၼ်ႉ ၸူမ်တီသိုၵ်းၶူဝ်းၶဵဝ်တိၵ်းတိၵ်းလူး၊ ႁဝ်းလူဝ်ႇလႆႈၸွႆႈၵၼ်။ ၽႂ်တေၵႂႃႇၸွႆႈမႂ်း ဢၢႆႈလွႆ ၶေႃထၢမ်တူၺ်းဢိတ်းၼိုင်ႈ။ ၽႂ်တေၵႂႃႇၸွႆႈမႂ်း ထၢမ်တူၺ်းဢိတ်းၼိုင်ႈ။ တွၼ်ႈတႃႇၵဝ်ၼႆႉ ဢမ်ႇမီးဝၼ်းတႃႇတေၸွႆႈမႂ်း။ မႂ်းတႃႇတေတၢႆတီႈလႂ်ၵေႃႈ တၢႆလႃႈ၊ ၵဝ်တေတၢႆတီႈလႂ်ၵေႃႈ ၵဝ်ဢမ်ႇယွၼ်းတၢင်းၸွႆႈထႅမ်တီႈမႂ်း။ ၵူၺ်းၵႃႈ ဢၼ်သူမႃးဝႃႈ ႁဝ်းလူဝ်ႇလႆႈၸွႆႈၵၼ်ဢိူဝ်ႈၼၼ်ႉၼႆ ႁဝ်းၼၼ်ႉဢမ်ႇပႃးၵဝ်ၼႃႈ၊ ဢမ်ႇပႃးၵူၼ်းမိူင်းတင်းၼမ်ယဝ်ႉဢႃႈ။ ဢၼ်ဝႃႈမႂ်းဝႃႈႁဝ်း ဢၼ်ဝႃႈၼၼ်ႉ တေၵွတ်ႇၵေႃႈၵၼ် ပႃးၵၼ်တၢႆၵေႃႈ ပႃးလူၺ်ႈၼႂ်းၸုမ်းငိူဝ်ႈသူဢႃႈ။ တေၵႂႃႇပၼ်ပိူၼ်ႈယဵပ်ႇႁူဝ်လဵၼ်ႈလဵၼ်ႈၵေႃႈ ၵွတ်ႇၶေႃးၵၼ်ၵႂႃႇလႃႈ ၸုမ်းငိူဝ်ႈသူလႃႈၼႃႈ။ ဢမ်ႇပႃးၵဝ် ဢမ်ႇပႃးၵူၼ်းမိူင်း တီႈဢၼ်ၵမ်ႉထႅမ်ပၼ်ႁႅင်းၵဝ်။ ၸႃႉဢၼ်ၵမ်ႉထႅမ်ပၼ်ႁႅင်းမႂ်းၸိူဝ်းၼၼ်ႉတႄႉ ၶႂ်ႈၵွတ်ႇၶေႃးၵၼ်ၵႂႃႇပၼ်ပိူၼ်ႈယဵပ်ႇႁူဝ် ပၼ်ပိူၼ်ႈဢဝ်တိၼ်ဝၢင်းဝႆႉၼိူဝ်ႁူဝ်သူလဵၼ်ႈလဵၼ်ႈၵေႃႈ ၵႂႃႇလႃႈၼႃႈ။ ၵမ်းၼႆႉ ပေႃးဢၼ်ပိူၼ်ႈပၢႆႈသမ်ႉဝႃႈ ဢမ်ႇလူဝ်ႇလႆႈထွမ်ႇၶဝ်လူး၊ ၵူၼ်းဢၼ်ယူႇၼွၵ်ႈဝၢၼ်ႈၼွၵ်ႈမိူင်းၸိူဝ်းၼၼ်ႉ ပဵၼ်ၵူၼ်းပႅတ်ႈဝၢၼ်ႈပႅတ်ႈမိူင်း ဢၼ်ပဵၼ်ၵူၼ်းပႅတ်ႈၵၢၼ်ၸိူဝ်ႉၸၢတ်ႈ။ ၵဝ်ထၢမ်ဢိတ်းၼိုင်ႈ ၼႂ်းဝၼ်းမိူဝ်ႈၼႆႉ မႂ်းႁဵတ်းၵၢၼ်ၸိူဝ်ႉၸၢတ်ႈၼႆႉ ႁဵတ်းၵၢၼ်တႃႇၸိူဝ်ႉၸၢတ်ႈၸိူင်ႉႁိုဝ်ၼၼ်ႉ၊ ၵၢၼ်ၸိူဝ်ႉၸၢတ်ႈလႄႈ ၵၢၼ်ၸိူဝ်ႉၶိူဝ်းၼၼ်ႉ မႂ်းလၢတ်ႈဢွၵ်ႇမႃး မႂ်းတမ်းပႆႇႁူႉတီႈပွင်ႇဝႃႈ ၵၢၼ်ၸိူဝ်ႉၸၢတ်ႈၼႆႉပဵၼ်ၸိူင်ႉႁိုဝ်၊ ၵၢၼ်ႁဵတ်းၵၢၼ်တႃႇၶိူဝ်းၼၼ်ႉပဵၼ်ၸိူင်ႉႁိုဝ်၊ ၵၢၼ်ႁဵတ်းသိုၵ်းၼႆႉ ပိူၼ်ႈႁူမ်ႇလူမ်ႈပၼ်ၵူၼ်းမိူင်းၸိူင်ႉႁိုဝ်၊ ယဝ်ႉ တပ်ႉသိုၵ်းၼႆႉ တေလႆႈယူႇပႃႈတႂ်ႈလူင်ပွင်ၸိုင်ႈ ဢၼ်ပဵၼ်ၵူၼ်းမိူင်းၼၼ်ႉၸိူင်ႉႁိုဝ်ၼႆ မႂ်းတမ်းပႆႇႁူႉတီႈပွင်ႇ မႂ်းဢွၵ်ႇမႃးလၢတ်ႈယူႇၵူႈဝၼ်းၼၼ်ႉ ထၢမ်တွပ်ႇၵၼ်တင်းပုၼ်ႈသုၼ်ႇတူဝ်ၵဝ်ၵေႃႈလႆႈ။ ပေႃးမႂ်းလီဢၢႆပိူၼ်ႈၵေႃႈၼႃႈ၊ ပေႃးမႂ်းၵူဝ်ဢမ်ႇတွပ်ႇၵဝ်လႆႈၵေႃႈ ဢုပ်ႇၵၼ်ပုၼ်ႈသုၼ်ႇတူဝ်ဢေႃႈ။ ဢၼ်လႂ်ဢမ်ႇလီ ဢၼ်လႂ်ဢမ်ႇသိုဝ်ႈဢမ်ႇၸႂ်ႈ ပေႃးမႂ်းယွမ်းလူတ်း မႃႇၼ တေႃးသ ဢၼ်ၼမ်ႉငိူဝ်ႈမႂ်းႁဵတ်းယူႇ ဢၼ်မေႃပႅတ်ႉမေႃလႅၼ်မႂ်းၼၼ်ႉ ပေႃးၼႆၸိုင် ၵဝ်တေသွၼ်ပၼ်မႂ်းၵေႃႈလႆႈၼႃႈ။ ၵူၺ်းၵႃႈ ဢၼ်ဝႃႈ ၵမ်ႈၽွင်ႈသမ်ႉဝႃႈ ဢၢႆႈဝၼ်းၶဝ်ၸိူဝ်းၼႆႉ ၵဝ်သွၼ်ဢိူဝ်ႈၼႆ မိူၼ်ၸိူင်ႉၼင်ႇ ဢၢႆႈႁင်ၵေႃႈ ဢၢႆႈႁူဝ်လွၵ်ႈၵွၵ်းပိုၵ်ႇ ဢၼ်ယူႇၸွမ်းၵုင်းထဵပ်ႈၼႆႉ သတိတူဝ်ဢိၼ်းမႃး ဢၼ်မႂ်းသွၼ်ၵဝ်ၼၼ်ႉၼႃႇ မီးႁင်ၼႃႇ။ ပေႃးၶႂ်ႈႁူႉၸၵ်းၵၼ်တူဝ်တေႃႇတူဝ် ၶႂ်ႈတေႃႇၼႃႈတူဝ်တေႃႇတူဝ်ၵေႃႈလႆႈယူႇ။ တႃၵဝ်တႄႉ ၵဝ်ဢမ်ႇလွၵ်းဢမ်ႇလႄႇ၊ တႃၵဝ်တႄႉ ၵဝ်ဢမ်ႇမေႃလေႃႉမေႃလႄႇၼႃႇ။ တေၽၢၵ်ႇပၼ်ႁေ ယဝ်ႉၵေႃႈ ဢၢႆႈယၢင်ႇၵေႃႈ ၶိင်းၶမ်းၼႆႉႁႃႉ ဢၢႆႈၶမ်းႁူဝ်ပဵၼ်ယွမ်ၼၼ်ႉၵေႃႈ တၵ်ႉၵႂႃႇယဝ်ႉ တၢင်းသုၼ်ႇတူဝ် ပေႃးၶႂ်ႈလၢတ်ႈတေႃႇၵေႃႈလႆႈယူႇၼႃႇ။ ပေႃးၶႂ်ႈလၢတ်ႈတေႃႇၵေႃႈ တၵ်ႉမႃးတၢင်းသုၼ်ႇတူဝ် ယႃႇၼႅတ်ႈဝွၵ်ႉပႅတ်ႈ တၵ်ႉၵႂႃႇယဝ်ႉ။ ၵူၺ်းၵႃႈ ပႆႇတွပ်ႇ။ ဢၢႆႈလွႆၶေႃၵေႃႈ ထၢမ်ယဝ်ႉဝႃႈ ၵဝ်ထူဝ်းႁႃမႂ်း ႁဵတ်းသင်ဢမ်ႇႁတ်းႁပ်ႉ၊ ၵဝ်တေလၢတ်ႈတေႃႇမႂ်းၼႆ ပႆႇႁတ်းတွပ်ႇၶႃႈ။ ပဵၼ်ၸိူင်ႉႁိုဝ် ဢၼ်တီႈဝႃႈ ၸိူင်ႉၼၼ်ဢိူဝ်ႈ ၸိူင်ႉၼႆဢိူဝ်ႈၼႆ ၼႂ်းဝၼ်းမိူဝ်ႈၼႆႉ မိူင်းတႆးပွတ်းႁွင်ႇၼၼ်ႉ မိူင်းတႆးပွတ်းၸၢၼ်းၼႆႉ မိူင်းလူင်ၼွင်တႃႉ မၼ်းမီးသိုၵ်းၸွမ်းလႂ် တႃႇတေမႃးပေႉၵိၼ်ၵူၼ်းမိူင်း လႄႈ ႁဵတ်းမိူၵ်ႈတေႃႇၵူၼ်းမိူင်း မိူၼ်ၸိူင်ႉၼင်ႇပွတ်းႁွင်ႇ။ ၼႂ်းဝၼ်းမိူဝ်ႈၼႆႉ ၵူၼ်းမိူင်းတႆးပွတ်းႁွင်ႇ မုင်ႈမွင်းသူးတွင်းဝႃႈ ႁဝ်းမီးၸုမ်းသိုၵ်းတႆးၼႆႉ ၼမ်တႄႉၼမ်ဝႃႈ ၵူၺ်းၵႃႈ ဢမ်ႇႁႄႉၵင်ႈပၼ်ႁဝ်းၵူၼ်းမိူင်းတႆးလႆႈႁေ သမ်ႉမႃးယွၼ်းၵိၼ်ၶဝ်ႈ ဢထမ်ႇမတဵၵ်းတဵင် ယွၼ်းၶဝ်ႈယွၼ်းငိုၼ်း ယွၼ်းၵဵပ်းၵူၼ်းႁဝ်းယူႇ ၵူႈပီၵူႈလိူၼ်ၼႆႉ ႁဝ်းတေၵႂႃႇႁဵတ်းသင်ၼႆ။ ပေႃးမႂ်းၶႂ်ႈလႆႈလွင်ႈၽွမ်ႉႁူမ်ႈ ပေႃးမႂ်းၶႂ်ႈလႆႈလွင်ႈဢၼ်ၵူၼ်းမိူင်းတႃႇတေၸွႆႈၵမ်ႉထႅမ် မႂ်းဢမ်ႇလူဝ်ႇလႆႈသူးပိူၼ်ႈၼႃႇ။ ႁဵတ်းၼႄႁႂ်ႈၵူၼ်းမိူင်းႁၼ်ဝႃႈ ဢေႃႈ သိုၵ်းၸုမ်းၼႆႉ မႃးပေႉၵိၼ်ၵူၼ်းမိူင်းႁဝ်း ဝၢၼ်ႈၼႆႉ ဢိူင်ႇၼႆႉ ၸႄႈဝဵင်းၼႆႉ မႂ်းဢဝ်ႁႅင်းသိုၵ်းၶဝ်ႈၵႂႃႇၵႅတ်ႇၶႄႁႄႉၵင်ႈပၼ်ၵူၼ်းမိူင်း ဢၼ်ၼႆႉဢႃႈ။ ပေႃးႁဵတ်းလႆႈလွင်ႈၼႆႉၼႃႇ မႂ်းဢမ်ႇလူဝ်ႇလႆႈသူးပိူၼ်ႈလူးၼႃႇ၊ မႂ်းဢမ်ႇလူဝ်ႇလႆႈဝႃႈပိူၼ်ႈပႅတ်ႈဝၢၼ်ႈပႅတ်ႈမိူင်းလူးၼႃႇ။ တေလၢတ်ႈၼႄ တေသွၼ်ၼႄ ၸိူဝ်းသူၼႆႉ ဢသၢၵ်ႈတႄႉယႂ်ႇယဝ်ႉၼႃႇ။ လီလႆႈႁွင်ႉပီႈႁွင်ႉလုင်းႁင်းၽႂ်မၼ်းဢဝ် ၵူၺ်းၵႃႈတၢင်းႁူႉၼၼ်ႉ လုၵ်ႈဢွၼ်ႇ 3 ၶူပ်ႇ တၢင်းတေလႅတ်းႁႄႉသူဢႃႈ ၸွင်ႇပွင်ႇၸႂ်ၼႄႇ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်သူလၢတ်ႈယူႇ ၶိူဝ်းၶိူဝ်းယႂ်ႇယႂ်ႇဝႃႈ ၵၢၼ်တႆးဢိူဝ်ႈ ၵၢၼ်ၸိူဝ်ႉၶိူဝ်းဢိူဝ်ႈ ဢၼ်ၼႆႉ ဢဝ်ၵၢၼ်ၸိူဝ်ႉၶိူဝ်းမႃးလႅၼ်ၵိၼ်ၵူၼ်းမိူင်း။ မႃးပႅတ်ႉၵိၼ်ၵူၼ်းမိူင်း တႃႇတေၵဵပ်းသိုၵ်း လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ၼႆႉၵူၺ်း။ ဢမ်ႇၸႂ်ႈဝႃႈ ၶၢဝ်းတၢင်းဢၼ်တီႈဝႃႈ ပဵၼ်တႄႉဢိူဝ်ႈ မီးတႄႉ ၵႂႃႇၸိူင်ႉၼၼ် မီးၸိူင်ႉၼႆဢိူဝ်ႈၼႆ မၼ်းမီးလူး လွင်ႈတၢင်းၸိူင်ႉသူၼႆႉ ၼႃႇ မၼ်းမီး။ တႃႇဝႃႈ မိူင်းတႆးတေၵတ်းယဵၼ်ၶိုၼ်ႈယႂ်ႇႁိူဝ်ႈႁိူင်းဢိူဝ်ႈ ၼႂ်းၼႃႈတီႈသူဢုပ်ႉပိူင်ႇၵူၼ်းမိူင်းတႆး တေလႆႈမီးလွင်ႈၵတ်းယဵၼ် ၸႂ်ယႂ်ႇပိုင်ႈဢိင်ၸုမ်းၶူဝ်းၶဵဝ်ဢိူဝ်ႈၼႆ ယႃႇပေၼွၼ်းၽၼ်ၶႃႈၸၢတ်ႈၼႆႉ။ တႃႇသူၸဝ်ႈဝႃႈ ပိုင်ႈဢိင်တူဝ်ၸဝ်ႈၵဝ်ႇႁေ ႁဵတ်းၶဝ်ႈႁဵတ်းၽၵ်းဝႆႉပၼ် ဢၢႆႈၶဵဝ်မႅင်းမူၼ်း တွမ်ၶီႈၶဝ် သတ်းသႂ်ႇၶဝ်ၵႃႈၼၼ်ႉၵေႃႈ ပေႃးယဝ်ႉဢႃႈ ၼႃႇ။ ပေႃးၶႂ်ႈလၢတ်ႈတႄႉတႄႉၵေႃႈ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈလၢတ်ႈဢွၵ်ႇမႃးၼႆႉၼႆ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ပဵၼ်ၸိူင်ႉႁိုဝ်ၵေႃႈယႃႇ ပုၼ်ႈတႃႇဝႃႈ ပေႃးၸပ်းၵူၼ်းလူင်ၼႂ်းသိုၵ်းၶူဝ်းၶဵဝ် ဢၼ်ဝႃႈပဵၼ်ၵူၼ်းလူင် ၵူၼ်းလူင်ၼၼ်ႉၶႃႈၼေႃႈ၊ ဢမ်ႇၸႂ်ႈၵူၼ်းလူင်လူး ၵူၼ်းလူင်ၼၼ်ႉၶႃႈၼေႃႈ။ ၵူၼ်းလူင်ၼႂ်းၸုမ်းၶူဝ်းၶဵဝ်ၼၼ်ႉ ပေႃးၶႂ်ႈႁူႉၼႆ ပိၵ်ႉပႅတ်ႈသူပ်း ၽူႈဢွၵ်ႇၶၢဝ်ႇသူၼၼ်ႉ ၽူႈဢၼ်တေမႃးလႃႇၶဝ်ၶႃႈ ၸိူဝ်းၼၼ်ႉ ၼႃႇ။ လၢတ်ႈၼႄလွင်ႈတႄႉ ဢုပ်ႇၼႄလွင်ႈတႄႉ ဢၼ်ပဵၼ်တႄႉမီးတႄႉ ၼႂ်းမိူင်းတႆးၼၼ်ႉ ပဵၼ်ၸိူင်ႉႁိုဝ်ၼႆ ၶိုၼ်းသပ်းလႅင်းၼႄၵူၼ်းၸႃႉၼၼ်ႉၵေႃႈလႆႈဢႃႈ။ ဢမ်ႇလူဝ်ႇလႆႈမႃးသပ်းလႅင်းၼႄၵဝ်ၶႃႈ။ ၵဝ်ၶႃႈၵေႃႈ ပဵၼ်ၵူၼ်းမိူင်းတႆးပွတ်းႁွင်ႇၵေႃႉၼိုင်ႈၵူၺ်း၊ ဢမ်ႇလူဝ်ႇလႆႈမႃးလၢတ်ႈဢွၵ်ႇဝႃႈ မိူင်းတႆးပွတ်းႁွင်ႇႁႂ်ႈမႂ်းႁၼ်ယူႇႁႃႉၼႆ ယႃႇပေမႃးထၢမ် ၼႃႇ။ ၵူၼ်းမိူင်းတႆးပွတ်းႁွင်ႇႁႂ်ႈ ၵဝ်ၶႃႈပဵၼ်ၵူၼ်းမိူင်းတႆးပွတ်းႁွင်ႇၵေႃႉၼိုင်ႈဢိူဝ်ႈ။ ယႃႇပေမႃးထၢမ် တီႈလႂ်ပဵၼ်တီႈလႂ် တီႈလႂ်ပဵၼ်တီႈလႂ်ၼႆ ယႃႇပေမႃးထၢမ်။ လွင်ႈဢၼ်သိုၵ်းၶူဝ်းၶဵဝ်ၵႂႃႇႁဵတ်းမိူၵ်ႈႁဵတ်းလိူင်ႈ တေႃႇၵူၼ်းမိူင်း တီႈၼၼ်ႈတီႈၼႆႈတီႈလႂ်ၼႆ ယႃႇပေမႃးထၢမ်။ ၵွပ်ႈၼၼ်လႄႈ ၵူၼ်းမိူင်းတႆးပွတ်းႁွင်ႇ ဢမ်ႇႁူႉလွင်ႈၵႅၵ်ႉသူၼၼ်ႉ မၼ်းမီးၽႂ်ယဝ်ႉဢႃႈ ၼႃႇ၊ မၼ်းမီးၽႂ်ယဝ်ႉ တေလၢတ်ႈၼႄႁေ။ ဢၼ်ၼႆႉၶႃႈၼေႃႈ၊ ဢၼ်ၼႆႉၵေႃႈ ၶႃႈတေမႃးၽတ်းႁေႃးၼႄ ၽၢႆႇၶၢဝ်ႇ SSPP SSPP ဢွၼ်ႇလၢႆး ဢၼ်ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်တေတႅမ်ႈတၢင်ႇဝႆႉ ၽၢႆႇမၢၼ်ႈ ၽၢႆႇတႆးၶႃႈၼေႃႈ။ ဢၼ်ၼႆႉ ၶႃႈတေလၢတ်ႈၼႄ ၽတ်းႁေႃးၼႄဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၽၢႆႇၶၢဝ်ႇၶူဝ်းၶဵဝ်ၼၼ်ႉ ပဵၼ်လွင်ႈတႄႉႁႃႉ ဢမ်ႇၸႂ်ႈလွင်ႈတႄႉၼႆ ပီႈၼွင်ႉၶဝ် ၶိုၼ်းမႃးထတ်းသၢင်လႄႈ မူၼ်ႉမႄးလႄႈ ပၼ်တၢင်းႁၼ်ထိုင်မႃးလႆႈၶႃႈၼႃႈ။ SSPP လူင်းပိုၼ်ႉတီႈ ၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းၼႃႈတီႈဢုပ်ႉပိူင်ႇ ၼႆၶႃႈၼႆႉ။ ဢုပ်ႉပိူင်ႇၼႆႉ မၼ်းပႅတ်ႈလႆႈႁေ ပေႃးၶႃႈၼႃႈ။ လၢတ်ႈသိုဝ်ႈသိုဝ်ႈၵေႃႈ ၼႃႈတီႈဢုပ်ႉပိူင်ႇၼႆႉ ၶဝ်ဢုပ်ႉပိူင်ႇၵူၼ်းမိူင်း ၶဝ်တေဢမ်ႇပၼ်ၵူၼ်းမိူင်း လုၵ်ႉၵိုင်ႇၵိုင်ႇသၢၼ်သၢၼ် ၶတ်းၽူႈမိူၵ်ႈမႆႈၵၼ်ၼၼ်ႉၵူၺ်းၶႃႈၼႃႈ။ ၼႃႈတီႈဢုပ်ႉပိူင်ႇ ၸႄႈဝဵင်းမၢႆ 26 SSPP ဢိၼ်ႇၾူဝ်ႇ ဝၼ်းထီႉ 17 2 လိူၼ် ပီ 2025 ၵေႃႉသိုၵ်းၵေႃႉႁၢၼ် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ဢၼ်ပၵ်းသဝ်းတူင်ႉၼိုင် ၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်းမၢႆ 26 ၼၼ်ႉ သိုပ်ႇၸွႆႈထႅမ် ၵၢၼ်ပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈထႅင်ႈ ၼႆယူႇယဝ်ႉၼႄႇ။ ပဵၼ်ၸိူင်ႉၶႃႈ ပေႃးၽၢႆႇၶၢဝ်ႇၶဝ်တႅမ်ႈတၢင်ႇၼႆ သုတ်းယွတ်ႈ။ ဢၼ်ပိူၼ်ႈဝႃႈ ပၢင်တၢႆးဢၢမ်းၶီႈမၼ်းမူၼ်ႈ ဝႃႈၼၼ်ၶႃႈၼႃႇၼေႃႈ။ ၶဝ်ၸိူဝ်းၼႆႉၵေႃႈ ဢမ်ႇပိူင်ႈၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 14 2 လိူၼ် ပီ 2025 ယၢမ်းၵၢင်ၼႂ် 8 မူင်း တေႃႇထိုင် ဝၢႆး 2 မူင်းၼၼ်ႉ ၵေႃႉသိုၵ်းၵေႃႉႁၢၼ် ၽၢႆႇတပ်ႉ ၽၢႆႇဢုပ်ႉပိူင်ႇ SSPP တင်းပေႃႈမႄႈၵူၼ်းမိူင်း ႁူမ်ႈႁႅင်းၵၼ် 45 ၵေႃႉ ၸွႆႈၵၼ်သိုဝ်ႇသၢႆတၢင်းလႄႈ ဝၢင်းႁေႃၸဝ်ႈမိူင်း တီႈဝၢၼ်ႈၼႃးမွၼ်း ၸွႆႈၵၼ် ၵၢၼ်သူၼ် ၸၢႆးဢူး ၼၢင်းလီ ဝၢၼ်ႈၼႃးမွၼ်း ဢိူင်ႇမိူင်းၶိူဝ်း ၸႄႈဝဵင်းမၢႆ 26 သီႇပေႃႉ။ ဢၼ်ၼႆႉၶႃႈၼေႃႈ ၸၢႆးဢူးလႄႈ ၼၢင်းလီၼႆႉ ဢမ်ႇၸႂ်ႈၵူၼ်းဝၢၼ်ႈၵူၼ်းမိူင်းၶႃႈ၊ ပဵၼ်ၵူၼ်းလူင်ၼႂ်းတပ်ႉသိုၵ်းၶူဝ်းၶဵဝ်ၶႃႈဢေႃႈ၊ ပဵၼ်ၸဝ်ႈၸႄႈဝဵင်း ၶူဝ်းၶဵဝ်ၶႃႈ၊ ဢမ်ႇၸႂ်ႈၵူၼ်းမိူင်းၶႃႈ။ ဢၼ်ၼႆႉ ႁမ်ႉဝႃႈၵႂႃႇၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်းၼႆ ၸွင်ႇမၼ်းပႅၵ်ႇပိူင်ႈၶႃႈႁိုဝ် ပီႈၼွင်ႉၶဝ်။ ဢၼ်ၼႆႉၼႆႉ ဢၢႆႈၼႆႉ ဢၢႆႈၸၢႆးဢူးလႄႈ ၼၢင်းလီၼႆႉ ၵႂႃႇၸွႆႈတႃႇသေႇၶႃႈၼႃႇ။ ၵွပ်ႈသင်လႆႈၵႂႃႇၸွႆႈလႃႇၼႆ မၼ်းပဵၼ်ၸဝ်ႈၸႄႈဝဵင်းပွတ်းၼၼ်ႉၶႃႈၼႃႇ။ ၸဝ်ႈၸႄႈဝဵင်းပွတ်းၼၼ်ႉႁေ တႃႇတေဢဝ်ပုင်ႇၽၢင်ႁၢင်ႈၼၼ်ႉဝႃႈ ဢၼ်ၼႆႉ တပ်ႉသိုၵ်းႁဝ်း ၼႂ်းၸႄႈဝဵင်းႁဝ်း ၼႂ်းၼႃႈတီႈဢုပ်ႉပိူင်ႇ ဢၼ်ၵဝ်ပဵၼ်ၸႄႈဝဵင်းၼႆႉ ၵူၼ်းမိူင်းလႆႈၸွႆႈထႅမ် ၵူၼ်းမိူင်းၸိူင်ႉၼၼ်ၸိူင်ႉၼႆ ၵႂႃႇပေႃႉပုင်ႇၽႅဝ်တၢင်ႇလူင်။ ဢၼ်ၼႆႉ ယႃႇဝူၼ်ႉဝႃႈ ၵူၼ်းမိူင်းဢမ်ႇႁူႉတၼ်းၶႃႈၼႃႇ။ ဢၼ်ၼႆႉ ယႃႇပေဝူၼ်ႉဝႃႈ ၵူၼ်းမိူင်းဢမ်ႇႁူႉတၼ်းၶႃႈ။ ၵူၺ်းၵႃႈ ဢၼ်ၶဝ်တႅမ်ႈတၢင်ႇလူင်ၸိူဝ်းၼႆႉ လွင်ႈထုၵ်ႇမႅၼ်ႈသိုဝ်ႈသႂ်ၼၼ်ႉ ဢမ်ႇမီးသေၶေႃႈၼႃႇ၊ ဢမ်ႇၸႂ်ႈၸွႆႈထႅမ်ၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်းၼႃႇ။ ဢၼ်တီႈဝႃႈ တၵ်းၸၢႆးသိူဝ် ဝၢင်းႁေႃၸဝ်ႈမိူင်းၼၼ်ႉ ႁေႃၸဝ်ႈမိူင်းၼၼ်ႉ ၶၢၼ်းၵူၼ်းဝၢၼ်ႈၵႂႃႇၶႃႈ။ ႁိူၼ်းလႂ်ဢမ်ႇၵႂႃႇ တေၺႃးတၢမ်ႇငိုၼ်း 50,000 ပျႃး ဢၼ်ၼႆႉၶႃႈဢေႃႈ။ ထွမ်ႇၶႃႈၼႃႇ။ ဢၼ်ၶဝ်တႅမ်ႈတၢင်ႇတၢင်းၼႂ်းၶၢဝ်ႇၶဝ်ၼႆႉ ဢၼ်တီႈၵူၼ်းမိူင်းႁူႉႁၼ်ၸွမ်းၼၼ်ႉ ၸွင်ႇမၼ်းမႅၼ်ႈၵၼ်ၶႃႈၼႄႇ။ လွင်ႈၼႆႉၶႃႈဢေႃႈ။ ၵမ်းၼႆႉ ၶႃႈႁဝ်းတေမႃးၽတ်းႁွတ်ႈၵႂႃႇၼႄထႅင်ႈ ဝၢၼ်ႈၼႃးမွၼ်း ဢိူင်ႇမိူင်းၶိူဝ်း ၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇၼႆယူႇယဝ်ႉ။ ၼႂ်းဝၼ်းလဵဝ်ၵၼ် ၵူၺ်းၼင်ႇၵဝ်ႇ ၵေႃႉသိုၵ်းၵေႃႉႁၢၼ် SSPP သိုပ်ႇၸွႆႈထႅမ်ၵၢၼ် ပေႃႈမႄႈၵူၼ်းမိူင်း ၸွႆႈဢိတ်ႇထူဝ်ႇႁႄႉပၼ် ၸၢႆးထုၼ်းမိူင်း ၼၢင်းယိင်းၸၢမ် ဝၢၼ်ႈၼႃးလိူဝ်ႇ ႁွင်ႉ ဢိူင်ႇမိူင်းၶိူဝ်း ၸႄႈဝဵင်းသီႇပေႃႉ ၸႄႈဝဵင်းသီႇပေႃႉ ၼႆယူႇယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ ၵူၼ်းမိူင်း ဝၢၼ်ႈၼႃးမွၼ်းၼၼ်ႉ မီးသွင်ႁိူၼ်း မီးလင်ၶႃးႁိူၼ်းသွင်လင် ဢၼ်ၵေႃႉသိုၵ်းၵေႃႉႁၢၼ် ၼႂ်းၸုမ်းၶူဝ်းၶဵဝ် SSPP ႁဝ်း လူဝ်ႇလႆႈၸွႆႈထႅမ်ၼၼ်ႉ ၵွပ်ႈပိူဝ်ႈသင်လႄႈၼႆ ၼႂ်းဝၢၼ်ႈၼႃးလိူဝ်ႇ ၼႂ်းဝၢၼ်ႈၼႃးလိူဝ်ႇ လင်ၶႃးႁိူၼ်း မီးၼိုင်ႈလင်၊ ဝၢၼ်ႈၼႃးမွၼ်း မီးၼိုင်ႈလင် လႄႈ တီႈဢၼ်ၵေႃႉသိုၵ်းၵေႃႉႁၢၼ် ၶူဝ်းၶဵဝ် ၵႂႃႇၸွႆႈၼၼ်ႉ ၵွပ်ႈပိူဝ်ႈဝႃႈ ၵူၼ်းဝၢၼ်ႈၼၼ်ႉ မီးႁိူၼ်းလင်လဵဝ်၊ ၼႂ်းဝၢၼ်ႈၼႃးလိူဝ်ႇၵေႃႈ မီးႁိူၼ်းလင်လဵဝ်လႄႈ ဢမ်ႇၸၢင်ႈၵႂႃႇၸွႆႈပီႈၼွင်ႉ တၢင်ႇႁိူၼ်းတၢင်ႇယေးလႄႈ လႆႈၵႂႃႇၸွႆႈထႅမ်ၶဝ် သွင်မူႇဝၢၼ်ႈ သွင်လင်ႁိူၼ်းၼႆႉၵူၺ်းလႄႈ လူဝ်ႇလႆႈဢဝ်မႃးတၢင်ႇလူင်းၼႄ ပီႈၼွင်ႉ ၽူႈပၼ်ႁႅင်းၸုမ်းၶူဝ်းၶဵဝ်ႁဝ်းၶဝ် ၼႆၶႃႈဝႃႈၼေႃႈ။ ဢၼ်ၼႆႉ လီယုၵ်ႉယွင်ႈဢဝ်ၼမ်ႉၸႂ်တႄႉတႄႉၶႃႈ။ ၵူၼ်းၼႂ်းဝၢၼ်ႈၼႃးမွၼ်းလႄႈ ဝၢၼ်ႈၼႃးလိူဝ်ႇၼႆႉ သွင်လင်ၶႃး ဝၢၼ်ႈၼႃးလိူဝ်ႇ ၼိုင်ႈလင်ၶႃးႁိူၼ်း၊ သွင် ဝၢၼ်ႈၼႃးမွၼ်း ၼိုင်ႈလင်ၶႃးႁိူၼ်း။ ဢၼ်ၼႆႉ လႆႈယုၵ်ႉယွင်ႈဢဝ်ၼမ်ႉၸႂ် ၵေႃႉသိုၵ်းၵေႃႉႁၢၼ် ၼႂ်းၶူဝ်းၶဵဝ်ႁဝ်းၶဝ်တႄႉတႄႉ ဢၼ်လႆႈၸွႆႈထႅမ် ၼႂ်းဝၢၼ်ႈၼႂ်းသူၼ် ဢၼ်ပီႈၼွင်ႉ ဝၢၼ်ႈၼႃးမွၼ်း ၼိုင်ႈလင် ဝၢၼ်ႈၼႃးလိူဝ်ႇ ၼိုင်ႈလင်ၼၼ်ႉ လီလႆႈယုၵ်ႉယွင်ႈဢဝ်ၵုင်ႇမုၼ်ၶဝ်တႄႉတႄႉၶႃႈဢေႃႈ။ ၵွပ်ႈသင်လႄႈၼႆ ပေႃးဢမ်ႇၸႂ်ႈၵူၼ်းဢၼ်ယူႇၼႂ်းသၢႆၸိူဝ်ႉႁိုဝ်ငိူၼ်ႈၶႆ သိုၵ်းၽူႈဢွၼ်ႁူဝ်သိုၵ်းၶူဝ်းၶဵဝ်ၼၼ်ႉ တိုၼ်းတေၸွႆႈဢမ်ႇလႆႈ ဢၼ်ၼႆႉၶႃႈဢေႃႈ ၼႃႇ။ ၼင်ႇႁိုဝ်ပေႃးတေပဵၼ်ၵၢၼ်ၵမ်ႉၸွႆႈပေႃႈမႄႈၵူၼ်းမိူင်း ဢၼ်ၼိုင်ႈၼၼ်ႉ ဢိင်ၼိူဝ်လွင်ႈၼိမ်သဝ်း ၼႂ်းၼႃႈတီႈဢုပ်ႉပိူင်ႇ ၵူႈၼႃႈတီႈပၼ်သေ မိူၼ်ၼင်ႇ ၵၢၼ်ႁႆႈၼႃးသူၼ် ဢိၵ်ႇပႃး ၽၢႆႇႁူမ်ႇလူမ်ႈ ပၢႆးပိင်ႇၺႃႇ ပၢႆးယူႇလီ လွင်ႈႁုၼ်ႈမုၼ်း ၶိုၼ်ႈယႂ်ႇ ၵူႈပၢႆးပၢႆးၵေႃႈ တေတိူဝ်းတွၼ်းၶႅမ်ႉလႅပ်ႈမႃးၼၼ်ႉၵေႃႈ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP တိုၵ်ႉသိုပ်ႇၶိုင်ပွင်ၵႂႃႇ ၸွမ်းငဝ်းလၢႆးၵၢၼ်သိုၵ်းၵၢၼ်မိူင်း ဢၼ်ပဵၼ်ဝႆႉၼၼ်ႉ ၵမ်းၶၵ်ႉၶၵ်ႉယူႇယဝ်ႉ။ ၸွႆႈၵၢၼ်ပေႃႈမႄႈပီႈၼွင်ႉၵူၼ်းမိူင်း ၸႄႈဝဵင်းမၢႆ 26 သီႇပေႃႉ ၼႆၶႃႈဝႃႈၼေႃႈ။ လီၶႂ်ႈ လီယုၵ်ႉယွင်ႈတႄႉတႄႉၶႃႈၼႃႇ။ လွင်ႈၶဝ်ၸိူဝ်းၼႆႉဝႃႈ ၼႂ်းၸႄႈဝဵင်းသီႇပေႃႉၼႆႉ မီးလွင်ႈၼိမ်သဝ်းလႄႈ လွင်ႈဢဝ်ႁူမ်ႇလူမ်ႈပၼ်ပေႃႈမႄႈပီႈၼွင်ႉၵူၼ်းမိူင်း ႁဵတ်းသင်လႄႈ သမ်ႉၵႆႉၵႆႉၵႂႃႇယဵပ်ႇၺႃးမၢၵ်ႇ သမ်ႉၵႆႉၵႆႉၵႂႃႇထုၵ်ႇၸုမ်းသိုၵ်း TNLA ပေႃႉတၢပ်ႇလဵၼ်ႈၼၼ်ႉ လႆႈဝႃႈဢဝ်ႁူမ်ႇလူမ်ႈပၼ်ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ ၵတ်ႉၶႅၼ်ႇတႄႉတႄႉၶႃႈ။ လီလႆႈယုၵ်ႉယွင်ႈ ၼမ်ႉၸႂ်ၸဝ်ႈၸႄႈဝဵင်း မၢႆ 26 ဝဵင်းသီႇပေႃႉႁဝ်းၶႃႈ တႄႉတႄႉၶႃႈဢေႃႈ။ လွင်ႈၼႆႉ ၶႃႈႁဝ်းၸၢႆးဝၼ်းၵေႃႈ ဢမ်ႇတွၼ်ႉယွႈ ယုၵ်ႉယွင်ႈ ဢၢမ်းတၢင်းလႅတ်းတၢင်းသႅဝ်းလႄႈ ဢၼ်တီႈမႃးတၢင်ႇၶၢဝ်ႇပွမ်ၶၢဝ်ႇၽၢင် လွင်ႈတၢင်းဢၼ်တီႈဝႃႈ ၵူၼ်းမိူင်းတႆး လႆႈႁူႉလႆႈႁၼ်ၸွမ်းၵူႈလွင်ႈ ဢၼ်တႄႉမီးတႄႉၼၼ်ႉ ၽၢႆႇၶၢဝ်ႇ SSPP Info ၶဝ် ၸွင်ႇႁူႉၸၵ်းၶႃႈႁႃႉ လွင်ႈလႂ်ပဵၼ်လွင်ႈတႄႉ လွင်ႈလႂ်ပဵၼ်လွင်ႈပႅတ်ႉလႅၼ် လွင်ႈလႂ်ပဵၼ်လွင်ႈမၢၵ်ႇၽၢမ်းတႃၵူၼ်းမိူင်း လွင်ႈတႄႉ ဢမ်ႇယၢမ်ႈမီးသေပွၵ်ႈ ၼႂ်းၸုမ်းၽူႈပၵ်ႉၵၢတ်ႇၶၢဝ်ႇ ၸုမ်း SSPP Info ၶဝ် ပဵၼ်ပၢႆႈလႅၵ်ႈလၢႆႈ တၢင်းႁူႉလႄႈ ပၢႆးမေႃလႅၼ် ၵဵပ်းဢဝ် ဢလွင်းဢၢႆႈၸွၵ်ႇၸၢင်ႈပႅတ်ႉ မႃးၸႂ်ႉၼႂ်းၵၢၼ်တပ်ႉသိုၵ်းလႄႈ ပၵ်ႉၵၢတ်ႇၶၢဝ်ႇၶႃႈၸဝ်ႈၶဝ်ၼႆႉ ၶိုၼ်းဝူၼ်ႉတူၺ်းၶႃႈၼေႃႈ။ ဢမ်ႇၸႂ်ႈဝႃႈၶႂ်ႈလႄႇၶႃႈ ၵူၺ်းၵႃႈ လွင်ႈမူၼ်ႉမႄးၼႂ်းၸုမ်းသူ မၼ်းဢမ်ႇမီးလႄႈ ဢမ်ႇၸၢင်ႈႁဵတ်းႁိုဝ် လၢတ်ႈပၼ်ပႃးလွင်ႈလီလီၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်တီႈလူင်းပိုၼ်ႉတီႈ သိုဝ်ႇသၢႆသဝ်းမိူင်းသင်သင် ၸိူဝ်းၼႆႉၵေႃႈ တၢင်ႇယဝ်ႉတၢင်ႇထႅင်ႈ တၢင်ႇယဝ်ႉတၢင်ႇထႅင်ႈ တၢင်ႇဢမ်ႇယဝ်ႉဢမ်ႇဝၢႆးၶႃႈၼေႃႈ။ တၢင်ႇဢမ်ႇယဝ်ႉဢမ်ႇဝၢႆးၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်တီႈပွႆႇပၼ်ၵူၼ်းတူၵ်းၶွၵ်ႈၼႆႉၵေႃႈ ဢၼ်တူၵ်းၶွၵ်ႈၼႆႉ ဢမ်ႇၸႂ်ႈဝႃႈပဵၼ်ၵူၼ်းလူင်လၢႆလၢႆၶႃႈၼႃႇ၊ ပႃးလုၵ်ႈဢွၼ်ႇၸွမ်းၶႃႈ။ လုၵ်ႈဢွၼ်ႇဢၼ်ၶဝ်ဢဝ်တူၵ်းၶွၵ်ႈၼၼ်ႉ ယွၼ်ႉသင်လႃႇၼႆ လုၵ်ႈဢွၼ်ႇဢၼ်ဢသၢၵ်ႈ 10 ၶူပ်ႇထိုင် 15 ပီၼၼ်ႉ ဢမ်ႇၶႂ်ႈၶဝ်ႈယူႇၼႂ်းတပ်ႉၸုမ်းလႄႈ ၶိုင်ႁႃတၢင်းဢၢင်ႈတေပၢႆႈလႄႈ ၵႂႃႇယွပ်းမႃးမတ်ႉသႂ်ႇၶွၵ်ႈ။ ဢၼ်ၼႆႉ ၸွင်ႇလီၶေႃးၶူမ်ၸွမ်းလုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈႁိုဝ်။ ဢၼ်ၼႆႉၶႃႈ ၸွင်ႇလီဢီးလူလုၵ်ႈလၢၼ်ၵူၼ်းမိူင်းတႆးႁဝ်းၶႃႈ ဢၼ်ၵႂႃႇႁၼ်ယဝ်ႉ ဢမ်ႇၶႂ်ႈႁဵတ်းၸွမ်းၼင်ႇၶေႃႈၸီႉသင်ႇ ၸုမ်းသိုၵ်းၶူဝ်းၶဵဝ်ၼၼ်ႉလႄႈ ထုၵ်ႇပၼ်တၢမ်ႇတၢင်းၽိတ်းဝႃႈ ႁဵတ်းသိုၵ်းယဝ်ႉ တေဢမ်ႇလႆႈလၵ်ႉပၢႆႈၼႆႁေ လုၵ်ႈဢွၼ်ႇဢသၢၵ်ႈ 15 လူင်းမႃးၼႆႉ ပေႃးပဵၼ်ႁဝ်းလဵင်ႉတႄႉ မၼ်းတိုၵ်ႉၵေႃႉလဵၵ်ႉယူႇဢေႃႈ။ ၵူၺ်းၵႃႈဝႃႈ ႁဵတ်းသင်သိုၵ်းၶူဝ်းၶဵဝ်သမ်ႉ ပၼ်ဢႃႇတၢမ်ႇတၢင်းၽိတ်း မိူၼ်ၸိူင်ႉၼင်ႇ ၸွမ်းၸီးၵၢၼ်းၵူၼ်းလူင်ၶႃႈလႃႇ။ ဢၼ်ၼႆႉၶႃႈဢေႃႈ လီလႆႈထၢမ် ဢၼ်တီႈပဵၼ်ၸႂ်ၶူဝ်းၶဵဝ်ၼၼ်ႉၼႆႉ ႁႂ်ႈသူၶိုၼ်းထတ်းတူၺ်းလီလီႁေ မိူၼ်ၸိူင်ႉၼင်ႇဝႃႈ ၸိူင်ႉၼၼ်ၸိူင်ႉၼႆၶႃႈၼေႃႈ။ ၶႃႈႁဝ်းၵေႃႈ ဢမ်ႇၸႂ်ႈဝႃႈၶႂ်ႈသႄႉ ၼႂ်းၸုမ်းၶူဝ်းၶဵဝ်ၵူႈၵေႃႉၵေႃႉ ၵူၺ်းၵႃႈဝႃႈ ၽႂ်လႅတ်းၵေႃႈ ယႃႇပေၽိတ်းၸႂ်ၶႃႈၼႃႈ၊ ၽႂ်ငိူဝ်ႈၵေႃႈ ယွမ်းႁပ်ႉၵႂႃႇၵေႃႈ ဢမ်ႇဝႃႈသင်ၶႃႈ။ ၼႂ်းဝၼ်းမိူဝ်ႈၼႆႉၶႃႈၼႃႈ ၶႃႈႁဝ်းၸၢႆးဝၼ်း တေၽတ်းၶေႃႈၼႄပၼ် လႆႈမွၵ်ႈၵႃႈၼႆႉၵွၼ်ႇ။ ပေႃးဝၼ်းတၢင်းၼႃႈမႃး တေဢဝ်ႁႂ်ႈမၼ်းယၢဝ်းၵႂႃႇၼႆႉ ႁဵတ်းဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈသင်လႃႇၼႆ ၵွပ်ႈပိူဝ်ႈဝႃႈ ၵၢၼ်ပူၵ်းတိုင်ႇ လွင်ႈၵၢၼ်ၸွႆႈသိုဝ်ႉသၢတ်ႈၼႆႉ မၼ်းတေမီးၵၼ်ၵူႈၵေႃႉၼႆၶႃႈၼေႃႈ၊ တေမီးၵၼ်ၵူႈၵေႃႉၶႃႈ။ ၵူၺ်းၵႃႈဝႃႈ ၵၢၼ်ဢၼ်တေၸွႆႈထႅမ်ၵၢၼ်သိုဝ်ႉသၢတ်ႈၵၼ်ၵူႈၵေႃႉၼၼ်ႉ ၼႂ်းၸုမ်းၶူဝ်းၶဵဝ်ၶဝ် တိုၼ်းဢမ်ႇႁူႉၸၵ်းၶႃႈ လွင်ႈၼႆႉၼႃႈ။ ၵမ်းၶႃႈၼႃႈ ၸႂ်ယဵၼ်ယဵၼ်ဝႆႉ ၸႂ်ၵတ်းၵတ်းဢိတ်းၶႃႈၼႃႈ။ ပေႃးဝႃႈ ဝၼ်းသိုၼ်းၼေႃႈ ၶဝ်လႆႈၶႂ်ႈပၼ်တၢင်းထိုင်ၵႂႃႇတီႈတၢင်းတပ်ႉသိုၵ်းတႆး SA ႁဝ်းၶႃႈၼေႃႈ။ ၶူဝ်းလၢႆးၼႆႉၼႆႉ ယိင်ႈဝႆႉၵေႃႈ ၶဝ်လႆႈပၼ်ႁႃႁဝ်းၼႆႉ မၼ်းယိင်ႈၼမ်ၵူၺ်း။ ႁဝ်းလႆႈတူၺ်းႁၼ်ထိုင်ဝႃႈ တႆးတေႃႇတႆးဢႃႈ ၵူၺ်းလၢႆးႁဵတ်းၼႆႉၼႆႉ မိူဝ်ႈလၢႆးၽႅၼ်ၵၢၼ်ၼႆႉၼႆႉ ၽႅၼ်ၵၢၼ်ယႃႉႁႂ်ႈတႆးယွၵ်းယွႆးၼႆႉၼႆႉ ပဵၼ်ၸုမ်းၶူဝ်းလၢႆးဢႃႈ။ ပေႃးဝႃႈ တပ်ႉသိုၵ်းၸိုင်ႈတႆး SSA ၶႃႈၼၼ်ႉ တႅတ်ႈတတ်း ၸိုမ်းငိူင်ႉငိူင်ႉငိူင်ႉငႃႉ ၸိူင်ႉၼႆၸိုင် တၢင်းႁွင်ႇၵေႃႈ လွႆၶဝ်တေၵိၼ်ၵႂႃႇ၊ တၢင်းၸၢၼ်းၵေႃႈ ဢၢႆႈလၢႆးၶဝ် သမ်ႉတေၵိၼ်ၵႂႃႇ။ ၵူႈဝၼ်းၼႆႉ ႁၢင်ႈမၢၵ်ႇၵၢင်ႇမၢၵ်ႇတႅၵ်ႇ ၼႂ်းၼႃႈတီႈ ၵူႈဝၼ်း ၵူႈဝၼ်းၼႆႉ ၵူၼ်းမိူင်းဢမ်ႇသၼ်ၶတ်း၊ ၵူၼ်းမိူင်းႁၼ်လီၸွမ်းလွင်ႈလၢႆးႁဵတ်းလၢႆးသၢင်ႈ ၶွင်ၸုမ်းၶူဝ်းလၢႆး တီႈမႃးႁၢင်ႈမၢၵ်ႇၵၢင်ႇမၢၵ်ႇ ႁဵတ်းႁႂ်ႈၵူၼ်းတၢႆ လႆႈမၢတ်ႇၸဵပ်း ၸိူဝ်းၼႆႉၼႆႉ ပွင်ႇဝႃႈ ၵူၼ်းမိူင်းၵမ်ႈၽွင်ႈ ႁၼ်လီၸွမ်းၶူဝ်းလၢႆးယူႇ။ ပေႃးပဵၼ်ၸိူင်ႉၼႆ မိူဝ်ႈလႂ်မိူဝ်ႈႁၼ်လီၸွမ်းလွင်ႈႁုၵ်ႉႁၢႆႉၵေႃႈ ၶဝ်ဝႃႈတႄႉ တင်းတပ်ႉသိုၵ်းၸိုင်ႈတႆး SSA ၵေႃႈ ဢမ်ႇလူဝ်ႇလႆႈဝႆႉၸႂ် ယိၼ်းၸႂ်ယဝ်ႉတေႃႇသင်ဢႃႈ။ မိူဝ်ႈလႂ်မိူဝ်ႈၽႆးၼႆႉ မၼ်းၽိတ်းယဝ်ႉၼႆၸိုင် ႁဝ်းၶႃႈၵေႃႈလူဝ်ႇလႆႈ မႄးၸိူဝ်းၸိူဝ်းဢဝ်ၶိုၼ်းဝူၺ်ႇမႂ်ႇၽႆးၼႆႉ။ ထႅင်ႈလွင်ႈၼိုင်ႈ မၢၵ်ႇတုမ်ႇၼႆႉ ပေႃးႁဝ်းမၢတ်ႇတီႈတၢင်းၼိူဝ်မၼ်း မၢတ်ႇၽိတ်းယဝ်ႉၼႆၸိုင် တၢင်းတႂ်ႈၵေႃႈ တေမၢတ်ႇၽိတ်းလႆႈဢႃႈ။ ၵွပ်ႈၼၼ် လူဝ်ႇလႆႈၵႄႈၸိူဝ်းၸိူဝ်းၼၼ်ႉၼႃႇဝႃႈ။ ပေႃးဢဝ်တၢင်းႁၼ်ထိုင်ၶဝ်ဝႃႈတႄႉ ႁမ်ႉပႅတ်ႈလီၵမ်းၼိုင်ႈ ဢမ်ႇဝႃႈလၢႆးဢၼ်လႂ်ၵေႃႈယဝ်ႉ ဢမ်ႇဝႃႈလၢႆးလဵၵ်ႉၼႃႇ လၢႆးယႂ်ႇ လၢႆးလူင်ဢႃႈၼႆၼေႃႈ။ ၼႂ်းတၢင်းႁၼ်ထိုင်ႁဝ်းၶႃႈၵေႃႈ ယင်းဢဝ်ၼႃႇ ၸိူဝ်းတၢင်းႁွင်ႇၵေႃႈ မိူဝ်ႈလဵဝ်ၵေႃႈ လွႆၶဝ်ၵေႃႈ ၵိၼ်ႁဝ်းၶႃႈလႆႈတီႈ ၸိူဝ်းတၢင်းၸၢၼ်းၵေႃႈ ဢႃႈ လႆႈဢဝ် ဢမ်ႇၵိုတ်းဢမ်ႇယိုဝ်း ဢမ်ႇၵိုတ်းဢမ်ႇယိုတ်း ၵေႃႈသၢင်ႈပၼ်ႁႃလီ သၢင်ႈၶဝ်ႈၽၢင်ၵႂႃႇ ပွမ်မၢင်လႆႈလီ။ ပေႃးပွႆႇၶဝ်ယဝ်ႉၵႂႃႇတၢင်းၼႃႈတိၵ်းတိၵ်းၼႆၸိုင် ၶႃႈယုမ်ႇယမ်ဝႃႈ တပ်ႉသိုၵ်းၸိုင်ႈတႆး SSA ၶႃႈ တေၵႄႈယၢပ်ႇ တၢင်းလႂ်ၵေႃႈတေလႆႈၵႄႈ တၢင်းလႂ်ၵေႃႈတေလႆႈၵႄႈ ၶႃႈႁၼ်ထိုင်ၼႆၼႃႇ။ ဢၼ်ၼႆႉၵေႃႈ တၢင်းႁၼ်ထိုင်ဝႆႉ တၢင်းတီႈမိူၼ်ၼင်ႇတီႈ ၼႂ်းၼႃႈတီႈၶူဝ်းလၢႆးၼႆႉ ၶဝ်ႈမႃးလႄႈ ၶူဝ်းလၢႆးၶဝ်ပႂ်ႉႁပ်ႉတွၼ်ႈယူႇလူး၊ ဢမ်ႇၸႂ်ႈဝႃႈ ၶူဝ်းလၢႆးၶဝ်ပႂ်ႉႁပ်ႉတွၼ်ႈလူး။ ဢၢႆႈၵူၼ်းလူင်သူသင်ႇႁဝ်းၼႃႇ ဢၢႆႈၶဵဝ်ထွမ်ႇလႄႈ ၼႃႇ၊ ၵူၼ်းလူင်သူသင်ႇႁဝ်းထွမ်ႇၵႂၢမ်းၵူၼ်းလူင်သူဢၼ်ၼႆႉ ၶဝ်ႈမႃးတၢႆလႄႈ ၼႃႇ။ ၽၢႆႇတၢင်းၸၢၼ်းၵေႃႈဝႃႈ ဢၢႆႈလၢႆးဝႃႈ၊ ၽၢႆႇတၢင်းႁွင်ႇၼၼ်ႉတႄႉ ဢၢႆႈၵေႃႉၶူဝ်ၸူႇၸီႇၶဝ်ၼၼ်ႉတႄႉ ၵႃႈယဝ်ႉဢႃႈ လူဝ်ႇလႆႈမၢင်ဢၢႆႈလၢႆးၶဝ် လူဝ်ႇလႆႈမၢင်ၵူၼ်းမိူင်းဝႆႉၼႆ ၵူၼ်းလူင်သူသင်ႇလူင်းၼႃႇ ၼႂ်းဝၼ်းမိူဝ်ႈၼႆႉ ၼႃႇ။ ၵူၼ်းမိူင်းၵေႃႈ လူဝ်ႇလႆႈလုၵ်ႉဢဝ် လုၵ်ႉ ဢၢႆႈၶဵဝ်မႅင်းမူၼ်းတွမ်ၶီႈ ယူႇတီႈလႂ်ၼႆ ပွင်ႇပၼ်ၶူဝ်းလၢႆး ႁႂ်ႈၶူဝ်းလၢႆး ဢဝ်မၢၵ်ႇတွင်းလႅင်ၼၼ်ႉ မိူဝ်းၽင်ဝႆႉၼႂ်းဢွၵ်းၶဝ် တင်းမူတ်းတင်းသဵင်ႈၼႆလႃႈ ၼႃႇ။ ပေႃးမိူၼ်ၸိူင်ႉၼင်ႇ ၵူၼ်းလူင်သူလၢတ်ႈဢွၵ်ႇမႃးၼႆႉ ၵူၼ်းလူင် ဢမ်ႇၸႂ်ႈၵူၼ်းလူင်ၼႂ်းမိူင်းတႆးၼႃႇ၊ ပဵၼ်ၵူၼ်းလူင်ၼႂ်းၸုမ်းၶူဝ်းၶဵဝ် SSPP ဝၢၼ်ႈႁႆးငိူဝ်ႈၼၼ်ႉဝႆႉၶႃႈ။ ယိၼ်းၸူမ်းၼႂ်းမႂ်ႇသုင်ၶႃႈ။